လပ်ႉၼႃႈၵုၼ်း ၵူဝ်သုၼ်ႇပိူၼ်ႈလူႉ ယုမ်ႇတၢၼ်ႇၵၢင်ယိုဝ်းလွႆ ၵွႆပၢႆႇၺႃးမၢၵ်ႇၵွၵ်ႇ ယႂ်ႇယဝ်ႉထဝ်ႈတၢႆ တူဝ်ႁၢႆႁႂ်ႈၵိုတ်းၸိုဝ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9279။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းၽိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းသဵင်ၵွင်သဵင်မွင်း ပီႈၼွင်ႉတႆးႁဝ်းၶႃႈသေလႄႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ တေလႆႈဢဝ်ၸၢတ်ႈသႅင်တႆး မႃးပိုတ်ႇၽုၺ်ႇထွမ်ႇယိၼ်းၸွမ်းၵၼ် တူၺ်းၸၢတ်ႈသႅင်တႆးၸွမ်းၵၼ်ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈမႃး ၵွင်ၵူၼ်းယၢဝ်းၵေႃႈ ပဵၼ်ၼမ်ႉႁႆႈၼမ်ႉတိုင်ႈ လင်ႇၵႃႇၶွင်ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ။ ပေႃးႁႆႈၵွင်ၼင်ႇၼႆ ပီႈၼွင်ႉႁဝ်းၶႃႈ ၵွင်ၵူၼ်းယၢဝ်းတၢင်းမႄႈႁွင်ႈသွၼ် လႄႇၵၼ်ႁႆႈၼင်ႇၼႆၶႃႈ။ ယဝ်ႉၵေႃႈ ၵွင်ပုၵ်ႈလိုၼ်းသုတ်းၼၼ်ႉၵေႃႈ တၢင်းပီႈၼွင်ႉတႆးပွတ်းႁွင်ႇ ပိူၼ်ႈၵေႃႈလႄႇၵၼ်ႁႆႈၵွင်ၼင်ႇၼႆၶႃႈ။ တၢင်းႁႆႈတၢင်းႁုၼ်ႈ လဵပ်ႈဝဵင်းၵျွင်း လဵပ်ႈသွမ်းတေႃႇ လဵပ်ႈၶူဝ်းလူႇ ၸႃႉၸိူဝ်းၼႆႉလူး ပဵၼ်တၢင်းမုၼ်းတၢင်းပျေႃႇ ၶွင်ပီႈၼွင်ႉတႆးႁဝ်း ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ထဝ်ႈပဵၼ်ၼုမ်ႇၵေႃႈယဝ်ႉ ပဵၼ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းတၢင်းမုၼ်းပျေႃႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ လွင်ႈမုၼ်းတူၼ်ၸႂ်ၼမ်ႉၵႂၢမ်း ပုၵ်ႈတီႈၼိုင်ႈၵေႃႈ ပဵၼ်မွၵ်ႇႁွမ်ႁိုၼ်း ပီႈၼွင်ႉႁဝ်းၶႃႈၼေႃႈ။ ၶိင်ႇၶၢဝ်းၽူၼ်ၼင်ႇၼႆၵေႃႈ ပိုတ်ႇၽုၺ်ႇၵႂၢမ်းပုၵ်ႈၼႆႉယဝ်ႉၵေႃႈ ပဵၼ်တၢင်းယုမ်ႉတၢင်းၶူဝ် ၶွင်ပီႈၼွင်ႉတႆးႁဝ်းၶႃႈ။ မၢၵ်ႇႁူဝ်ၸႂ်ၵေႃႈ တေလႆႈမီးယႃႈယႃလီသမ်ႉပၼ်သေလႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈယုမ်ႉလႆႈယၢႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉႁႆႈၼမ်ႉတိုင်ႈ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ ၵွပ်ႈပိူဝ်ႈဝႃႈ ၸၢတ်ႈတႆးႁဝ်းၼႆႉ တီႈငဝ်းၵေႃႈ တင်ႈပုၵ်းတင်ႈမႃးၵေႃႈ ယူႇတီႈသီႇပေႃႉၼေႃႈ။ သီႇပေႃႉ ၵျွၵ်ႉမႄး မၼ်းတလေး ယၢင်ႇၵုင်ႇ ၸႃႉၸိူဝ်းၼႆႉ မၼ်းၸမ်ၵၼ်ၼႃႇလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းႁႆႈတၢင်းတိုင်ႈၵေႃႈ တေၵိူင်ႇၵႂႃႇတၢင်းယၢင်ႇၵုင်ႇဝႃႈ မၼ်းတလေးဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမႄႈႁွင်ႈသွၼ်ၼႆႉၵေႃႈ ႁႆႈတိုင်ႈၵၼ်လႆႈတင်းၼမ် ၵႂၢမ်းပုၵ်ႈၼႆႉ ၸိုဝ်ႈဝႃႈ မွၵ်ႇႁွမ်ႁိုၼ်း ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇပၼ်။ ယူႇတၢင်းၼႆႉ ႁဝ်းထွမ်ႇတၢင်းႁူင်းပွႆႇသဵင် ပိူၼ်ႈၽုၺ်ႇတေငဝ်းတေႃႇထိုင်ပၢႆပၼ်ၶႃႈ၊ ႁဝ်းထွမ်ႇတၢင်းလႅင်းယူႇထုပ်ႉၶႃႈ၊ ႁဝ်းထွမ်ႇတၢင်းၾဵတ်ႉပုၵ်ႉၶႃႈ၊ ထွမ်ႇဢဝ်တီႈလုၵ်ႈလုၵ်ႈလၢၼ်လၢၼ် ပိူၼ်ႈသျႄးမႃးပၼ်ဢေႃႈ။ လႆႈၽိတ်ႈမွၵ်ႇလၢတ်ႈပၼ် ပဵၼ်ၶူဝ်ငိုၼ်းႁၢဝ်ၶမ်းပၼ် ၼင်ႇၼႆၵေႃႈ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေး ၽႃႇသႃႇ ၼမ်ႉၵႂၢမ်း တၢင်းလၢတ်ႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေယူႇၸိုၵ်းၵိုၵ်း ၸိူဝ်ႉၶိူဝ်းႁဝ်း ပဵၼ်ပီႈၸေး ဢယေးယႂ်ႇ ၵႂႃႇဝၼ်းတႃႇမိူဝ်းၼႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သျႄးပၼ်ၼမ်ၼမ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ႁႂ်ႈၵၢပ်ႈပၢၼ်မႂ်ႇ ၵၢပ်ႈပၢၼ်ၵဝ်ႇၵေႃႈ ႁႂ်ႈၶိုၼ်ႈယႂ်ႇ၊ ၵၢပ်ႈပၢၼ်မႂ်ႇၵေႃႈ ႁႂ်ႈတူဝ်ႈတွၼ်းပုၼ်ႈၽွၼ်း ႁဝ်းၶႃႈ ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းဢေႃႈ၊ ဢၼုမေႃးတၼႃႇ သႃႇထုၸွမ်းၶႃႈဢေႃႈ။ ၸိူဝ်းၸႃႉလႆႈႁၢင်ႈႁႅၼ်း ၵႃႇယၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႇ ဢဵၼ်းဢၢၼ်း တီႈတေၵႂႃႇၽိတ်ႈပၢင်းဢဝ် တၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး။ ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႈ ၵဵဝ်ႇၸႃးႁၢင်ႈႁႅၼ်း ဢူတ်းမွၵ်ႇႁႅၼ်းၶူဝ်းလူႇ ႁေႃႇၶဝ်ႈမုၼ်းၼမ်ႉၼူမ်း ၵဵၼ်သၢတ်ႇဝႆႉ တႃႇတီႈတေၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸဵမ်မၼ်းယူႇၼႂ်း လေႃးၵုတ်ႉတရ လေႃးၵီႇယၵေႃႈယဝ်ႉ ႁႂ်ႈမီးၽွၼ်းလီၽွၼ်းၵျႃႉ ပၢၼ်ပဵၼ်ၵူၼ်း ႁႂ်ႈလႆႈသၢင်ႈပႃႇရမီႇ တီႈၽဵဝ်ႈသဵၼ်ႈတၢင်းလီဝႆႉ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းၵၼ်ၶႃႈ။ မိူဝ်ႈၼႆႉ ႁၢင်ႈႁႅၼ်းသေလႄႈ မိူဝ်ႈၽုၵ်ႈၵေႃႈ ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁႂ်ႈလႆႈႁဵတ်းႁၢင်ႈသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်းသေလႄႈ ႁႂ်ႈပီႈၼွင်ႉတႆးႁဝ်း ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းသေလႄႈ ပုၼ်ႈၽွၼ်း သႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်ၺႃးပၼ် ၼၢမ်ႇၵၢမ်ႇ ၸတႃႇဝႃႇသၼႃႇ ၽႂ်မၼ်း တီႈလႆႈတႅမ်ႈသႂ်ႇ တီႈလႅမ်တဵၼ်း တီႈလႆႈၽိတ်ႈပၢင်း ပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၸုၵ်းတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၸုၵ်းမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ သူးတွင်းတိူင်ႇႁႂ်ႈလႆႈ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေၵမ်းၶႃႈ။ မိူဝ်ႈၼႆႉၵေႃႈ တႆႈလႆႈၶႃႈ။ မိူဝ်ႈၼႆႉပဵၼ်ဝၼ်းထုၼ်းၼေႃႈ ၸိူဝ်းၸႃႉပဵၼ်ၵူၼ်း ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဢူဝ်း မိူဝ်ႈၼႆႉ လႆႈလဵင်ႉၸဝ်ႈတီႈၸဝ်ႈတၢင်းဝႃႈ လူင်းဢလၢင်း ၶႂၢၵ်ႈတၢင်းမၢၵ်ႈမီး ၸီးပွႃးယေးဝႃႈ တေဢွၵ်ႇၵႂႃႇၵႃႉၵႂႃႇၶၢႆ တင်းၽူဝ်တင်းမေးဝႃႈ ပဵၼ်ၵူၼ်းၵႃႉၵႃႉ ပဵၼ်ၵူၼ်းၵႃႉၼၢႆးၶၢႆဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ် ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ်ၵဝ်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼီႇ၊ ၸၼီႇလႄႈ ၵျႃႇသပတေး၊ ၽတ်းလႄႈသဝ်၊ သဝ်လႄႈၽတ်း၊ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေးလႄႈ ၸၼီႇ၊ ၽတ်းလႄႈသဝ်၊ သဝ်လႄႈၽတ်း။ ယဝ်ႉၵေႃႈ လိူၼ်ၵဝ်ႈ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး တၼင်းလႃႇ ဝၼ်းၸၼ် တီႈ 19 ၼႂ်းဝၼ်းမိူဝ်ႈၽုၵ်ႈ တေပဵၼ်လိူၼ်ၵဝ်ႈ မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ တင်းမိူင်းတႆးလႄႈမိူင်းထႆး တေမူၼ်းဝၼ်းလဵဝ်ၵၼ်ၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၸုၵ်းတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တီႈလႆႈၸုၵ်းမုၼ်း ပဝ်ႇၶႃႇထႃႇ သၢင်ႈၸႂ်ၽိတ်ႈပၢင်းၵႂႃႇဝႆႉပၼ် ဢမ်ႇဝႃႈတၢင်းၵဵင်းမႆႇ တၢင်းၵဵင်းလၢဝ် ၵဵင်းႁၢႆး ၼွင်ႉယိင်းၼွင်ႉၸၢႆး တၢင်းမႄႈႁွင်ႈသွၼ် ပီႈၼွင်ႉမိူင်းပွၼ် ၶုၼ်ယူမ်း ပီႈၼွင်ႉလမ်းပုၼ်း လမ်းပၢင်း ပီႈၼွင်ႉၵႂႃႇလူင်းဢလၢင်း ယူႇတၢင်းရယွင်း မိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉႁဝ်းၶႃႈ လဵပ်ႈၵႂႃႇလဵပ်ႈမႃး ယူႇတၢင်းသၢမ်ၸဵင်ႇၶမ်း ပီႈၼွင်ႉႁဝ်း ယုၵ်ႉတိၼ်တမ်းၵႂႃႇမႃး ယူႇၼႂ်းဝဵင်းၵဵင်းႁၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈသၢႆ ပီႈၼွင်ႉမႄႈဢၢႆ တၢင်းမိူင်းၽၢင် တႃႈတွၼ်း ပီႈၼွင်ႉလႆႈတုၵ်းယွၼ်းၵၼ်မႃး ပီႈၼွင်ႉတၢင်းပဵင်းလူင် လၵ်းတႅင်ႇ ပီႈၼွင်ႉတၢင်းဝဵင်းႁႅင် မႄႈထဝ်ႈသႅင် တီႈယူႇတၢင်းဝဵင်းပႃႇပဝ်ႇ မႄႈထဝ်ႈတၢင်းမႄႈသူၺ် ၸၢတ်ႈၸိူဝ်းၼႆႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၽႆးၸပ်းတဵၼ်းတႆႈ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လၢႆၵၢင်ၶမ်ႈလီ။ ပူႇသိၼ်ၼၢႆးသိၼ်ႁဝ်းၶႃႈ ၸိူဝ်ႉၸၢတ်ႈတေၵႂႃႇၼွၼ်းၵၢၼ်ႇၼွၼ်းၵျွင်းတႆႈလႆႈၶႃႈ။ ဢမ်ႇဝႃႈႁဝ်းယူႇၼႂ်းသိၼ် ဢုပေႃးသထႃႇ သီႇလပႅတ်ႇပႃးသေတႃႉၼႆၵေႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်တႆႈလႆႈ။ ပီႈၼွင်ႉႁဝ်းၶႃႈ ၵႂႃႇတႆႈတီႈၼႃႈၵွင်းမူးၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈသႂ်ႇတီႈလႅမ်တဵၼ်းသေလႄႈ ၵူဝ်းၵွႆႇၽႆးၸပ်းတဵၼ်းတႆႈ မိူဝ်ႈၽုၵ်ႈၼႆႉ သူးတွင်းတိူင်ႇလႆႈ တေဢမ်ႇၽိတ်းပိူင်ႈႁိုင်ၵိုင်ႇ ၼႂ်းပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဝ်းၶႃႈ ဢမ်ႇၽိတ်းမၢႆမီႈဝၢၼ်ႈမိူင်း တၢင်းမိူၵ်ႈလိူင်ႇႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင် ၶေႃႈယွၼ်းသူးတွင်းတိူင်ႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပိတ်ႉၸုပၼ်ႇ တေႃႈၼႆႉၵႂႃႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈႁဝ်းၶႃႈ မီးၵၢမ်ႇၸတႃႇတီႈလီသေလႄႈ ၽွၼ်းလီမျၢတ်ႈထွၵ်ႈမျွၵ်ႈပၼ်ႁဝ်း ႁႂ်ႈႁဝ်းလႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇသေလႄႈ တၢင်းတႄႇတၢင်းတင်ႈ တီႈၼင်ႈတီႈၵွၼ်း တီႈၼွၼ်းတီႈယူႇ တီႈၵိၼ်တီႈသဝ်း ပၢၼ်ပဵၼ်ၵူၼ်းႁဝ်း ႁႂ်ႈၸဵဝ်းလႆႈတဵမ်ထူၼ်ႈ ၸေးၸုင်ႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ မိူဝ်ႈၽုၵ်ႈၼႆႉ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ဢမ်ႇလႆႈတႆႈၼႄ ပဵၼ်ဢၼ်လီသေလၢႆတၢင်းတႅၼ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၶုမ်တီႈလုမ်သဝ်ၶႃႈ။ ဢမ်ႇလီ တေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၼႂ်းဝၼ်းမိူဝ်ႈၼႆႉဢေႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်မႃးၶႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ။ ၸႃႉၸိူဝ်းၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးလွင်ႈပဵၼ်မင်ႇၵလႃႇလီ မင်ႇၵလႃႇမႅတ်ႉတႃႇ တီႈတေၸႃႉႁဵတ်းႁႅင်ႈယဝ်ႉ တေမီးၼမ်ႉတွၼ်းၽွၼ်းလီ တေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်းမၢၵ်ႈမီးၵႂႃႇၼႃႈ။ ၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇလွင်ႈသၢၼ်ၶႃႈ။ သၢၼ်သတ်း သၢၼ်ပဵတ်ႈ သၢၼ်ၵူၺ် သၢၼ်ပေႉ သၢၼ်ၵွင် မိူဝ်ႈၼႆႉ တေႁဵတ်းႁႅၵ်ႈလႆႈ။ သၢၼ်ပႆႇယဝ်ႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ တေၸႃႉႁဵတ်းႁႅၵ်ႈဝႆႉ။ သၢၼ်ၵူတ်ႉ သၢၼ်ၵူၺ် သၢၼ်ပဵတ်ႈ ႁၢပ်ႇၵႂႃႇၶၢႆတီႈလႂ် ၶၢႆလီၼႃႇ။ သၢၼ်ပေႉ သၢၼ်ၶႂၢႆး ဢဝ်ၵႂႃႇတူင်ႇဢီႈသင် ၶၢႆၵေႃႈၶၢႆလီၼႃႇ။ သၢၼ်ၵွင် ႁႄႈလူဝ်ႇ ၵႂႃႇႁႆႈပွႆးလႂ် ၵူၼ်းၵေႃႈၵိုၼ်းဝႃႈ။ သၢၼ်ၵုပ်းတိုဝ်း ၵႂႃႇတၢင်းလႂ်ၵေႃႈ မီးတၢင်းၵတ်းယဵၼ် ၽႂ်လႂ်ၵေႃႈ ၶႂ်ႈယၵ်ႉတူၺ်း သိုဝ်ႉၵုပ်းတီႈလႂ်မႃးၼႆႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးတၢင်းႁိုင်ပိုင်ႈသႂ် ၽြႃးတီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ ဝဵၵ်ႈၸွၼ်ႉယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ် မိူဝ်ႈၼႆႉ လႆႈလီၼႃႇၶႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶၢႆႉၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီဢေႃႈ။ လွင်ႈၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ်ၶိင်ဢလူး မိူဝ်ႈၼႆႉ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈၶႃႈၼေႃႈ။ တေၽုၵ်ႇသွမ်ႈၵေႃႈ 16 လႅမ်ႇ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႇ ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်း ၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး ၼႂ်းဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇမၢၵ်ႇ ႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ မိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၼႆႉ လူင်းဢလၢင်း သိုဝ်ႉၶမ်းဝႆႉ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ လႆႈလီၶႃႈ။ ဝၼ်းမိူဝ်ႈၼႆႉ ၵေႃႈပိူဝ်ႈဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ လုၵ်ႈလၢင်းလုၵ်ႈလၢၼ်တူဝ်ႁဝ်း လူဝ်ႇဢွၵ်ႇတႃႇပႆတၢင်းၵႂႃႇၸွမ်းၼႃႈၵၢၼ် ဝႃႈၸႃႉၸိူဝ်းၼႆႉ မိူဝ်ႈၼႆႉ သူးတွင်းတိူင်ႇလႆႈလီၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သြႃႇသမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ တေလႆႈလူင်းဢၢင်ႈပဵၼ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ။ ပေႃးပဵၼ်တီႈၵျွင်းၵေႃႈ ၽိတ်ႈပၢင်းၵႂႃႇဝႆႈပၼ် တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢၼ်းၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၽၢႆႇဢွၵ်ႇမႄႈၼမ်ႉပိง ဝဵင်းၵဵင်းမႂ်ႇ မီးမႄႈၼမ်ႉပိงၶႅၼ်ၵၢင်ၶႃႈ။ ၵျွင်းဝတ်ႉၽြႃးသိင် ယူႇၼႂ်းၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး သႅင်ႇၼၼ်ႉသႅင်ႇလဵဝ်ၵူၺ်းၶႃႈ။ တီႈၼၼ်ႈတီႈၼႆႈ ဢမ်ႇၸႂ်ႈ ၸွမ်းၵၢတ်ႈတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး တၢင်းၵဵဝ်ႇၸႃးႁဝ်းၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈ ယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်း ဝိုတ်ႉဝိုတ်ႉပိုတ်ႉလဵၼ်ႈ သဵတ်ႈၵႂႃႇသဵတ်ႈမႃး ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပုၼ်းၼႆႉ ၸႄႈတွၼ်ႈလမ်းပုၼ်း တင်းၸႄႈတွၼ်ႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ ယူႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၵႄႈၵၢင်ဝဵင်းလမ်းပုၼ်း ယူႇတၢင်းၸၢၼ်းတၢင်းတႂ်ႈ ၵျွင်းဢၼ်ၼႆႉၼၼ်ႉၶႃႈ ပီႈၼွင်ႉ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တီႈၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းၼၼ်ႉၵမ်းလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ တၢင်းလွႆတဝ်ႈ ပီႈၼွင်ႉၸွမ်တွင်း တေၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉၵျေႃႇလႄး ၸူမ်းၸွမ်းပီႈၼွင်ႉတၢင်းၵဵင်းလၢဝ် ၸူမ်းၸွမ်းပီႈၼွင်ႉတၢင်းမိူင်းပၢဝ်ႉ မိူဝ်ႈၽုၵ်ႈတေတေႃႉဝႆႉၼႂ်းပၢၼ်ႇငိုၼ်းၵွၼ်ႇ ပေႃးတေလႆႈ ၸမ်တေလႆႈႁဵတ်းႁိူၼ်းဢေႃႈၶႃႈ။ ဢွၵ်ႇဝႃႇၼႆႉ ဢဵတ်းဢၼ်တီႈတေပူၵ်းႁိူၼ်းဢေႃႈၶႃႈ။ တၢင်းမိူင်းတႆး ဢဝ်ၶၢႆပႅတ်ႈသဵင်ႈဝႃႈ ပေႃးတေလႆႈ မိူဝ်ႈလဵဝ်ၵေႃႈ တေမႃးတေၵေႃႇတင်ႈပူၵ်းတင်ႈ လုၵ်ႈလၢင်းၵေႃႈ လႆႈၶိုၼ်ႈယႂ်ႇမၢၵ်ႈမီးၵၼ်ယဝ်ႉၶႃႈ။ ဢေႃႈ ၸူမ်းၸွမ်းၶႃႈ ၵေႃႇတင်ႈပူၵ်းတင်ႈယဝ်ႉၵေႃႈ ႁႂ်ႈၶိုၼ်ႈယႂ်ႇမၼ်ႈၵိုမ်း ဢမ်ႇႁႂ်ႈလႆႈတူၵ်းလႃႈတူၵ်းလိုၼ်း ဢမ်ႇႁႂ်ႈလႆႈၶိုၼ်ႈမႃးတူၵ်းယၢပ်ႇတူၵ်းၽၢၼ်ၼေႃႈ။ ႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းတၢင်းတီႈတေဝႃႈ ႁၢမ်ႈသီးသေႃးသူၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ တေလီတေၵျႃႉၵေႃႈ ၶေႃဢေႃးဝႃႇတ ပုတ်ႉထၵေႃးတမၽြႃး ဢၼ်လႂ်လီၵဵဝ်ႇၸႃး ဢၼ်လႂ်လီပိုတ်ႇၽုၺ်ႇ ဢၼ်လႂ်လီထွင်ႇပိူင်း ဢၼ်လႂ်ပဵၼ်တၢင်းမိူၵ်ႈတၢင်းလိူင်ႇ တီႈႁဝ်းတၢၼ်ႇလီပိၵ်ႉဢိုတ်းဝႆႉ တီႈပဵၼ်ဢၵုသူဝ်ႇဢပျတ်ႈ ပဵၼ်ပုၼ်ႈၽွၼ်းလီ တေလီတေမျၢတ်ႈ ၼႂ်းပၢၼ်ပဵၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ႇၼႆႉ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ယွၼ်းသပ်းလႅင်းၼႄပၼ် ၸိူဝ်ႉၸၢတ်ႈတွင်ႈထၢမ် ၵူၼ်းတၼင်းၼူၺ်ႇ ဝၼ်းတိတ်ႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းဝၼ်းႁၢင်ႈလီ ပေႃးၸေးလေး တႆးၵေႃႉတႆးသေႇ ပိူၼ်ႈပေႃးၶိုၼ်ႈယႂ်ႇမၢၵ်ႈမီးဝႃႈ ၵမ်းဝၼ်းတၢင်းလႆႈထၢင်ႇလဵၵ်ႉထိူမ်လူင်တေႃႇၶဝ် ဢဝ်ပဵၼ်ဝႃႈ ၶဝ်ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵမ်းဝၼ်းတၢင်းႁဝ်းယူႇထၢင်ႇဝႃႈ ၶဝ်ငိူဝ်ႈဝႃႈ ႁဵတ်းၵႂႃႇႁဵတ်းမႃး ၶဝ်ပေႃးမၢၵ်ႈမီးသေႁဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈ မိူဝ်ႈၽွင်းယၢမ်းၼၼ်ႉ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇႁဝ်းၼၼ်ႉ မႃးသၢၼ်ၶတ်းႁႄႉၵင်ႈ ဢမ်ႇႁႂ်ႈပိုတ်ႇၽုၺ်ႇပၼ်သဵၼ်ႈတၢင်းႁဝ်း။ တၢင်းဝူၼ်ႉၵေႃႈလပ်းသိင်ႇ တၢင်းႁဵတ်းၵေႃႈလပ်းသိင်ႇ တၢင်းလၢတ်ႈၵေႃႈလပ်းသိင်ႇ ယူႇၼႂ်းတၢင်းတီႈလပ်းသိင်ႇသေလႄႈ ဢမ်ႇမီးတၢင်းႁိုဝ်ႁိုင်ပိုင်ႈသႂ်။ ၶမ်ႈၼႂ် လုၵ်ႈဢွၼ်ႇ ၸိူဝ်ႉၸၢတ်ႈ ၵၢမ်ႇၸတႃႇဝႃႇသၼႃႇၶဝ်ထိုၵ်း ၶဝ်ပဵၼ်ၵပီႇၵေႃႈ ၵပီႇတီႈလီ ယူႇၸွမ်းပေႃႈၸွမ်းမႄႈၵေႃႈ ႁူႉၵုင်ႇပေႃႈၵုင်ႇမႄႈ မႃးပဵၼ်ၸဝ်ႈသၢင်ႇၵေႃႈ ဢမ်ႇမိူၵ်ႈဢမ်ႇလိူင်ႇ ပဵၼ်ၸဝ်ႈသၢင်ႇၸဝ်ႈၸၢင်း ပဵၼ်ၸၢင်းယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈ ဝႆႈၽြႃးသၢင်ႈပႃႇရမီႇမဵတ်ႉတႃႇ ႁေႃးပၼ်တၵႃႇထဝ်ႈဝၢၼ်ႈထဝ်ႈၼႃး ဢမ်ႇလႆႈမိူၵ်ႈလိူင်ႇ ယူႇၼႂ်းၼိူဝ်ၵၢၼ်ႇၵျွင်းႁွင်ႈဝတ်ႉ ထၢၵ်ႇလူင်းၵျွင်းမႃး ၸွင်ႇႁၼ်ၶႃႈ။ ပိူၼ်ႈၵေႃႈၶိုၼ်ႈယႂ်ႇၽႂ်ၼၼ်ႉၶႃႈယဝ်ႉ။ မၼ်းပဵၼ်ပုၼ်ႈၽွၼ်းလီတေႃႇၵၢမ်ႇၽႂ်ဝူတ်ႈမၼ်း ၽႂ်တေမိူၵ်ႈတေလိူင်ႇ ဢမ်ႇလႆႈႁၢမ်ႈၶႃႈ။ မၼ်းဝူတ်ႈၽႂ်ၵၢမ်ႇမၼ်း။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် မီးတၢင်းၵျၢမ်ႇမႃႇၶတ်းၸႂ်လီ ဝူၼ်ႉတီႈလီ ႁဵတ်းတီႈလီ လၢတ်ႈတီႈလီ တေႃႇတူဝ်ၸဝ်ႈၵဝ်ႇ တေႃႇလုၵ်ႈတေႃႇမေး တေႃႇလုၵ်ႈတေႃႇၽူဝ် တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼိူဝ်ၵၢၼ်ႇၼိူဝ်ၵျွင်း ၼႂ်းဝၢၼ်ႈၼႂ်းၼႃးၵေႃႈယဝ်ႉ ႁဝ်းၶႃႈၵေႃႈ ယွၼ်းသႃႇထု ဢၼုမေႃးတၼႃႇၸွမ်းသေလႄႈ တၢင်းႁိူဝ်ႈႁိူင်းပိုင်ႈသႂ်ၸႃႉၸိူဝ်းၼႆႉ ယႃႇပေႁႂ်ႈမၼ်းလႆႈႁူင်လႆႈႁၢႆၵႂႃႇ၊ ယႃႇပေႁႂ်ႈမၼ်းလႆႈလပ်းမွတ်ႇၵႂႃႇ ၸွမ်းဢႃႇယုဢသၢၵ်ႈ ၸွမ်းတဝ်ႈၸွမ်းထၢၼ်ႇၶွင်ႁဝ်း။ ၶႅၼ်းတေႃႈဢဝ်ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ။ ႁဝ်းၶႅၼ်ႇလူင်ႉလႅၼ်ႇလွင်ႈလႂ်ၵေႃႈ ၶတ်းၸႂ်ဢဝ်ပိုၼ်ၽႄႈပျႃးၼႄပၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁူတေဢမ်ႇၼူၵ်ႇ တႃတေဢမ်ႇမွတ်ႇ ႁူႉၸွတ်ႇႁူႉၸေးၵၼ်ၵႂႃႇ ဝၼ်းတႃႇမိူဝ်းၼႃႈ၊ ႁႂ်ႈႁူႉႁၼ်တၢင်းဢယေးယႂ်ႇ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်ပဵၼ်ဢၵုသူဝ်ႇ။ ဢလူဝ်ႇပၢၼ်ပဵၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆလႄႈ ဝႃႇသၼႃႇထုၵ်ႇယဝ်ႉ။ ဢူဝ်း ၶိုၼ်ႈယႂ်ႇမၢၵ်ႈမီးၵေႃႈ ၸူမ်းၸွမ်းၶႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ယုၵ်ႉတူဝ်ယေႃႈ ၶိင်း တင်းယိင်းလႄႈၸၢႆး ပႃးၵၼ်မႃးပုၵ်ႉၸေႃႇ တီႈဝၢၼ်ႈမႄႈၼႃႉၼေႃႈ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇတီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ တၢင်းမိူင်းပၢဝ်ႉၵေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း ၵေႃႈတီႈႁိူၼ်းၼွင်ႉၼၢင်းႁွမ် ႁိူၼ်းမႄႈထဝ်ႈသႅင်ထူဝ်ႇၽူးၼၼ်ႉၼႃႇ ယူႇႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵႂႃႇတီႈသႅင်ၵဝ်ႇ ႁူပ်ႉထူပ်းၺႃးၼႆၵေႃႈ ၵဵဝ်ႇၸႃမိူဝ်းတီႈႁိူၼ်းၼေႃႈ တီႈႁိူၼ်းမႄႈထဝ်ႈသႅင်ထူဝ်ႇၽူး ၼွင်ႉၼၢင်းႁွမ် ႁၢင်ဝၢၼ်ႈၵွင်းမႆႉႁႆးၼၼ်ႉၶႃႈ။ တၢင်းမူင်ႈပွၵ်ႉ သၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး ယဝ်ႉၵေႃႈ တၢင်းၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ။ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉပီၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇလီၼႆလႄႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သီႁိူၼ်းသီယေးႁဝ်းဝႃႈ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉႁွမ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေလႆႈၼမ်လိူင်ႇတွၼ်းၵႂႃႇၼႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီၶၢဝ်သီလမ် သီၶၢဝ်ထဝ်ႈ ၼင်ႇႁိုဝ် တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီၶဵဝ်သီမူၼ်ႇ ထဝ်ႈမူၼ်ႇၼုမ်ႇ လႄႈ သီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇမႄႈလဵင်ႉတၢင်းလွႆၸၢင်ႉ ပွင်ႇၸႂ်လီၶႃႈ။ ႁဝ်းၶႃႈၵႂႃႇပုၵ်ႉၸေႃႇၵမ်းၵမ်း ႁႃႈၸုမ်ႇ 10 ၸုမ်ႇ ပေႃးၸေးလေး မိူဝ်ႈၽုၵ်ႈၼႆႉၵေႃႈတေတႆႈ ၼၼ်ႉၼေႃႈ ပိူၼ်ႈၵၢတ်ႇၵျႃႇႁေ ပွၵ်ႈတီႈၶဵင်ႇၽြႃး ၼႂ်းႁိူၼ်းပိူၼ်ႈ မီးယူႇတႃႇသေႇ ပႅၵ်ႉသမ်ႉဝႃႈ ယူႇယၢၼ်ၵႆၵၼ် တၢၼ်ႇလႂ်သေတႃႉၼႆၵေႃႈ တၢင်းသတ်ႉထႃႇၸေႇတၼႃႇၼၼ်ႉ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ ဢမ်ႇဝႃႈမိူဝ်ႈဝၼ်းလႂ်ၵေႃႈယဝ်ႉ ဝၼ်းလီဝၼ်းထုၼ်း တၵ်းတေလႆႈၵူဝ်းၵႆႇတႆႈ။ ဢၼ်ၼႆႉ ပိူၼ်ႈၵႂႃႇပုၵ်ႉၸေႃႇၵၼ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႉၸေႃႇလႆႈတီႈၼၼ်ႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း။ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃး ၵွပ်ႈပိူဝ်ႈဝႃႈ ပဵၼ်ယၢၼ်သူႇၵၼ် ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇမျႃႉဢမ်ႇထွၵ်ႈဢမ်ႇမျွၵ်ႉတေႃႇၵၼ် မၼ်းပဵၼ်ၽူႈသၢၼ်ၶတ်းတေႃႇၵၼ် ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်တၢင်းယုမ်ႇယမ်ၼပ်ႉယမ် ပဵၼ်တၢင်းၵျၢင်ႉလီၵမ်လီ ၶွင်ၽႂ်မၼ်းသေလႄႈ ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၶဝ်ႈထိုင်သေလႄႈ ၵျၢင်ႉၵမ်ၼပ်ႉယမ်ၵေႃႈ ၶိုၼ်ႈမႂ်ႇမၢၵ်ႈမီး တူဝ်းတွၼ်းၵၼ်ယဝ်ႉ။ ၸိူဝ်းၸႃႉ တိုၵ်ႉလႆႈမႃးထွမ်ႇယိၼ်း တိုၵ်ႉလႆႈမႃးလူတူၺ်း ႁူပ်ႉထူပ်းထိုၵ်ႇၺႃးမႅၼ်ႈၵေႃႈ ယႃႇပေၼႅတ်ႈၵိုင်ႉၵၢင်ႉသေၼႄး ယႃႇပေၼႅတ်ႈၵိုင်ႉၵၢင်ႉ ၸႂ်လဵၵ်ႉၶေႃးၶူမ်။ ပေႃးၸိူင်ႉၼင်ႇၼၼ်ၵေႃႈ တေပဵၼ်ပုၼ်ႈၽွၼ်းလီ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၼေႃႈ။ ထွမ်ႇၼၢင်းၸၢမ်ၶိူဝ်းၵႅပ်ႉၼိုင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ၸၢမ်ၶမ်းၶႃႈ ဢမ်ႇၸႂ်ႈၸၢမ်ၶိူဝ်းၼေႃႈ။ ၶႃႈ။ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်းပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈတွင်ႈထၢမ်ဝႃႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ်ၼႆႉ တႆႈပွင်လေႃးပေႃႈမႄႈၸွင်ႇလႆႈ လိူၼ်မူၼ်းတႆႈလႆႈၶႃႈဢေႃႈၼေႃႈ။ ပေႃးဢမ်ႇၵိၼ်ဢၽၢၼ်းၸႂ် တေတႆႈပၼ်တႃႇၶဝ်ႈၸုမ်ႈၼိုင်ႈယူဝ်းယူဝ်း ဢလူဝ်ႇ ၵေႃႈသမ်ႉၶႅၼ်းလီၶႃႈ။ ၵၢမ်ႇၸတႃႇဝႃႇသၼႃႇပၢၼ်ပဵၼ်ၵူၼ်း မၼ်းဢဝ်တူႉတႅၵ်ႇတႅင်ႇၼိူင်းၵၼ်လႆႈ ပီႈလႄႈၼွင်ႉ ၼွင်ႉလႄႈပီႈ ၽူဝ်လႄႈမေး မေးလႄႈၽူဝ် လုၵ်ႈၽႃႇၽႄ ၵၢမ်ႇၸတႃႇဝႃႇသၼႃႇၵေႃႈဢမ်ႇမိူၼ်ၵၼ်။ ပီႈၼွင်ႉႁဝ်းၶႃႈ မၢင်ၵေႃႉၵိူတ်ႇမႃး ဢူဝ်ႈ လႆႈမႃးၵိူတ်ႇယူႇၼႂ်းၵႄႈၵၢင် ၶိင်းသထေး ၼၢႆးသထေး မီးပိတ်ႉၸေးၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁူဝ်ၵမ်ႈလိုၼ်းသုတ်းမႃး ထိုင်ၽွင်းယၢမ်း ပေႃႈမႄႈလႆႈလူႉႁၢႆတၢႆၵႂႃႇပႅတ်ႈ ၶိုၼ်းလႆႈမႃးတူၵ်းယၢပ်ႇတူၵ်းၽၢၼ်ၵေႃႈမီး။ မၢင်ၵေႃႉၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် ပဵၼ်ၵူၼ်းႁၢင်ႈၸႃႉ ႁဵတ်းၵႂႃႇႁဵတ်းမႃး ပဵၼ်ၽွၼ်းလီၽွၼ်းၵျႃႉ ဢမ်ႇလႆႈႁဵတ်းတၢင်းမိူၵ်ႈလိူင်ႇထႅင်ႈ။ ဢူဝ်ႈ ၵမ်းလိုၼ်းသုတ်းမႃး ဢႃႇယုမႃးလႆႈ 40 ပၢႆ 50 ပၢႆ 60 ပၢႆ တင်းၽူဝ်တင်းမေးၵေႃႈ လႆႈပဵၼ်ၶိင်းသထေး ၼၢႆးသထေးၵၼ်ၵေႃႈ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ယူႇတီႈၵၢမ်ႇၸတႃႇဝႃႇသၼႃႇၽႂ် ႁူတေလႆႈထွမ်ႇယိၼ်း တေပဵၼ်ႁူငိုၼ်းႁူၶမ်း လႆႈႁူပ်ႉထူပ်းထွမ်ႇၺႃး တီႈမၼ်းပဵၼ် တၢင်းသဵတ်ႈၸႃႇတြႃး တေႃႇတူဝ်ၸဝ်ႈၵဝ်ႇ မၢၵ်ႇႁူမၢၵ်ႇတႃလႆႈလူတူၺ်း တႃႇမၼ်းပဵၼ်ဢႃႇႁႃႇရတၢင်းတႃ ဢႃႇႁႃႇရတၢင်းႁူ တင်းသူတင်းႁဝ်း ပၢၼ်ပဵၼ်ၵူၼ်း တင်းၽူဝ်တင်းမေး ၸွႆႈၵၼ်ၶိုင်ပွင်ပၢဝ်ႇၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼေႃႈ။ ပီႈၼွင်ႉတၢင်းမႄႈသၢႆတႃၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇၽုၵ်ႇၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ၽုၵ်ႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢၵ်ႇၵေႃႇလမ် ပၢၵ်ႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈၽုၵ်ႇၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ၽုၵ်ႇၸေႃႇလႆႈတီႈၼၼ်ႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉၼေႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆ တီႈပိူၼ်ႈၵႅတ်းၶူဝ်လဵင် ယဵပ်ႉၶူဝ်လဵင်ဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလိူၼ်ၵဝ်ႈမူၼ်းၼႆလႄႈ ႁဝ်းႁူႉတူဝ်ႁဝ်းၵေႃႈလႄႈဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်မၼ်းပိူဝ်ႉ ၵမ်းၵေႃႈလႆႈလူႉလႆႈသုမ်း ၵမ်းၵေႃႈလိူတ်ႈတူၵ်းယၢင်ဢွၵ်ႇ မီးၸူၵ်ႈမီးလၢပ်ႈ မၢၵ်ႈမီး ဢမ်ႇလႆႈလီသေဢွၼ်ႇတွၼ်းသေၵဝ်ႇ ပၢၼ်ပဵၼ်ၵူၼ်းႁဝ်းၶႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၶၢတ်ႇဢၼ်ၵျႃႇၵႃႈ မီးႁေလမ်းၶမ်း မီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ်တၢင်း သႃႇယႃႇသိူဝ်းၸႂ် ပိတ်ႉၸေးငိုၼ်းၶမ်း ၼႃႈၵၢၼ်တီႈလီပၼ်ႁဝ်းသေပွၵ်ႈ လိူၼ်မူၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ ပၢႆဢမ်ႇပေႃး။ မၢင်ၵေႃႉၵေႃႈ ပဵၼ်ယေႃးၵႃႇ 3 ဝၼ်းလီ 4 ဝၼ်းၶႆႈ၊ 3 ဝၼ်းၵေႃႈ ၶႆႈႁႆႈ၊ 4 ဝၼ်းၵေႃႈ ၶႆႈပွၵ်ႈမိူဝ်းႁိူၼ်း၊ ၶႆႈပႅတ်ႈၽူဝ်ပႅတ်ႈမေး၊ ၶႆႈပွၵ်ႈပႅတ်ႈလုၵ်ႈပႅတ်ႈလၢင်း။ ပေႃးဢမ်ႇၶႂ်ႈႁဵတ်းဢီႈသင်ဢႃႈ ပၢၼ်ပဵၼ်ၵူၼ်း ၸႂ်ဢူၼ်ႈၸႂ်ဢွၼ်ႇ မီးဢဵၼ်ႁႅင်း တင်းတူဝ်ၸႂ် ပၢႆးဝူၼ်ႉ ၸႃႉၸိူဝ်းၼႆႉ မၼ်းပဵၼ်ၵွပ်ႈပိူဝ်ႈဝႃႈ ဢဵၼ်ႁႅင်းၵုသူဝ်ႇႁဝ်းၼႆႉ မၼ်းဢူၼ်ႈမၼ်းပိူဝ်ႉ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်လႄႇၵၼ် ၼပ်ႉယမ်လိူၼ်မႂ်ႇ တေလႆႈမီးလိူၼ်မူၼ်း၊ ထိုင်ၼပ်ႉယမ်လိူၼ်လွင်ႈ တေလႆႈမီးလိူၼ်လပ်းလူး။ ၸႃႉၸိူဝ်းၼႆႉ ၵိၼ်ဝၢၼ်ၼွၼ်းလပ်း ၸႃႉၸိူဝ်းၼႆႉ လိူၼ်မူၼ်းၼႆႉၶႃႈ ႁဝ်းပုၵ်ႈၸေႃႇၵူဝ်းၵႂႆႇ တႆႈလႆႈလီၼႃႇ။ ပၢႆဢမ်ႇပေႃး ၸိူဝ်းၸႃႉယူႇၼႂ်းၵႄႈၵၢင်ၵမ်ႇၽႃႇ ယူႇၸမ်ဢၼ်ႇတရႄႇၽေးၶဵၼ်ၶႃႈ။ ဢူဝ်ႈ တၢင်းၼႂ်းႁိူၼ်းႁဝ်းယူႇၵေႃႈ ၸမ်ၼႃႇၼေႃႈ၊ ၸမ်တီႈပိူၼ်ႈဝႆႉမၢၵ်ႇတႅၵ်ႇၼႃႇၼေႃႈ၊ ဢူဝ်ႈ ၸမ်ယေႃးၵႃႇၼႃႇၼေႃႈ၊ တီႈၼၼ်ႈၵေႃႈ ၽေးၶဵၼ်ၼိုင်ႈၼႃႇၼေႃႈ၊ ၽေးၶဵၼ်ဢၼ်ႇတရႄႇ တေမႃးထိုင်ႁဝ်းမိူဝ်ႈလႂ်ၵေႃႈဢမ်ႇႁူႉ။ ၼင်ႇႁိုဝ်တေဝႃႈ တႃႇသေႇသမ်ႇမႃႇ ၵုင်ႇၵုၼ်းမုၼ်ငဝ်း ၽွၼ်းလီတီႈႁဝ်းလႆႈသၢင်ႈမႃး ပိူၼ်ႈတေၵႅတ်ႇၶႄႁႄႉၵင်ႈပၼ်ႁဝ်း၊ ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူဝ်းၵႂႆႇ ၼႂ်းလိူၼ်မူၼ်းလူး။ ယဝ်ႉပၢႆဢမ်ႇပေႃး ႁဝ်းပဵၼ်ၵူၼ်းၵႃႉၼၢႆးၶၢႆၼႆႉ တိုၵ်ႉပဵၼ်မၢဝ်ႇယူႇၼႆႉ တိုၵ်ႉပဵၼ်သၢဝ်ယူႇၼႆႉ တိုၵ်ႉၵေႃႇတင်ႈပုၵ်းတင်ႈတၢင်း မၢၵ်ႈမီးၸီးပွႆးယေး ၼင်ႇႁိုဝ် တၢင်းမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၵမ်ႇၽႃႇလေႃးၵ ၼႂ်းၵမ်ႇၽႃႇလေႃးၵ တေလီတေၵျႃႉ ပိူၼ်ႈမဵတ်ႉတႃႇဢီးလူသေလႄႈ ပိူၼ်ႈၸူမ်းသိုဝ်ႉၶူဝ်းၵုၼ်ႇႁဝ်း ၸူမ်းၸွႆႈထႅမ်တေႃႇႁဝ်း ႁဝ်းၵႂႃႇတၢင်းလႂ် ယုမ်ႉယုမ်ႉယၢႆႈယၢႆႈ ၼႆလူး ၽူဝ်မေးဢမ်ႇလႆႈပၢႆႈပႅတ်ႈၵၼ်ၼႃႇ ႁိူၼ်းဢမ်ႇတႅၵ်ႇယႃႉယုင်ႈယၢႆးဝႃႈ။ ပေႃႈမႄႈၵေႃႈ မီးတၢင်းမဵတ်ႉတႃႇဢီးလူ တေႃႇလုၵ်ႈ လုၵ်ႈလၢင်းလုၵ်ႈလၢၼ်ၵေႃႈ ၼပ်ႉယမ်တေႃႇပေႃႈတေႃႇမႄႈဝႃႈ ၼႆလူး လိူၼ်မူၼ်းပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႈ။ ပၢႆပေႃးၵူၼ်းႁဵတ်းတၢင်းမၢၵ်ႈမီးၸီးပွႆးယေး တၢင်းၶတ်းၸႂ်ၵေႃႈတေလႆႈမီး တၢင်းၶႅၼ်ႇၵေႃႈတေလႆႈမီး ပိင်ႇၺႃႇၺၢၼ်ႇၵေႃႈတေလႆႈမီးလႄႈ တၢင်းယိူၼ်ႉၵၼ်ၵေႃႈတေလႆႈသုင်ထႅင်ႈၼၼ်ႉၼေႃႈ။ ၸိူဝ်းၸမ်မီးတၢင်းယိူၼ်ႉၵၼ် ပိူၼ်ႈမႃးၼႄဢိတ်းၼႄဢွၼ်ႇ မီးၶႃႈ ၵမ်ႈဢဝ်လၢၵ်ႈၼၢၵ်ႈလမ်ပိူၼ်ႈဝႃႈၼၼ်ႉၼေႃႈ။ ၼၼ်ႉၵွပ်ႈပိူဝ်ႈမီးတၢင်းယိူၼ်ႉၵၼ် ႁဵတ်းႁႂ်ႈၵေႃႇတင်ႈပူၵ်းတင်ႈပဵၼ် ဢွၼ်ၽူႈဢွၼ်ႁူဝ်ထူဝ်းတၢင်းၼႃႈႁိူၼ်း ဢွၼ်ႁူဝ်ထူဝ်းတၢင်း တၢင်းမၢၵ်ႈမီးၸီးပွႆးယေးဢမ်ႇလႆႈ ၼၼ်ႉလူး။ ပေႃးၸိူင်ႉၼင်ႇၼၼ် လိူၼ်မူၼ်းႁဝ်းပုၵ်ႈၸေႃႇၵူဝ်းၵႆႇယဝ်ႉ ႁဝ်းတေဝူၼ်ႉလႆႈလူး။ ဢူဝ်ႈ ဢၼ်ၼႆႉတၢၼ်ႇလီယိူၼ်ႉၼေႃႈ၊ ဢူဝ်ႈ ဢၼ်ၼႆႉတၢၼ်ႇလီႁၢမ်ႈသီးၼေႃႈ၊ ဢူဝ်ႈ ဢၼ်ၼႆႉတၢၼ်ႇလီယုၵ်ႉယွင်ႈ တၢၼ်ႇလီသွင်ႇၸႂ် ၶတ်းၸႂ်ႁႂ်ႈ မႃးတိူဝ်ႉၸႂ်ပၼ်မၢၵ်ႇႁူဝ်ၸႂ်ႁဝ်း မီးတၢင်းၵႆႉ မီးတၢင်းႁတ်းႁၢၼ်ၵႂႃႇၼႃႈၼၼ်ႉလူး။ ပေႃးၸိူင်ႉၼင်ႇၼၼ် ၽူႈၶီႈယၢၼ်ႈၶီႈၵူဝ်ဝႃႈ ၸႃႉၸိူဝ်းၼႆႉ လီတႆးၼႃႇ လိူၼ်မူၼ်း ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ တေတႆႈၸုမ်ႇၽႂ်ၸုမ်ႇမၼ်းၵေႃႈလႆႈ ၽူဝ်မေးပေႃႈမႄႈလုၵ်ႈ တေတႆႈပွင်လွၵ်းၵၼ်ၵေႃႈ လႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမီးပႃႇမႃႇလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃႇ တႃႈလူတ်ႉမေးထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၽွင်းယၢမ်းလိူၼ်လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ မၢင်ၵေႃႉၵေႃႈတေသိုဝ်ႉလူတ်ႉလႃးၵႃးၶီႇ မၢင်ၵေႃႉတေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း ပေႃးပဵၼ်လိူၼ်လွင်ႈ တေလဵင်ႉၸဝ်ႈတီႈၸဝ်ႈတၢင်း ၸႃႉၸိူဝ်းၼႆႉၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တႃႇႁဝ်းတီႈတေ တေလူင်းၼႃႈၵၢၼ်မႂ်ႇ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 ပွၵ်ႈတႃႇႁူး ဝၼ်းပုတ်ႉတီႈ 21 တၼင်းၼူၺ်ႇ ဝၼ်းတိတ်ႉတီႈ 25 တၼင်းလႃႇ ဝၼ်းၸၼ်တီႈ 26 ဢၢင်ႇၵႃႇ ဝၼ်းၵၢၼ်းတီႈ 27 သွၵ်ႉၵျႃႇ ဝၼ်းသုၵ်းတီႈ 30 ၼႂ်းပွတ်းပၢႆလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ်ၵဝ်ႈလွင်ႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်းၸႃႉသိုဝ်ႉလူတ်ႉလႃးၵႃးၶီႇၼႆႉ ဢလူဝ်း မိူဝ်ႈၽုၵ်ႈၶႅမ်ႉလီၼႃႇ။ ဢွၼ်တၢင်းၵၢင်ဝၼ်းတဵင်ႈ ပဵၼ်ဝၼ်းႁူဝ်ၶဝ်ႈ လိူၼ်ၵဝ်ႈမႂ်ႇၶိုၼ်ႈ 15 ၶမ်ႈ လိူၼ်ၵဝ်ႈမူၼ်းတဵမ်ႁူၺ်ႇ ဢလူဝ်းလူဝ်း မိူဝ်ႈၽုၵ်ႈၶႅမ်ႉၼႃႇၼေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆးၶႃႈ။ ယဝ်ႉၵေႃႈ တီႈဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ တေၵႂႃႇတီႈဢၼ်ၼႆႉၵေႃႈလႆႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ တွင်ႈထၢမ်ႁႃတီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃးၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉတၢင်းမိူင်းပၢႆး ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇ ပေႃးဢမ်ႇတၼ်းဝၼ်းမိူဝ်ႈၽုၵ်ႈၵေႃႈ ပေႃးတေပႂ်ႉဝၼ်းႁူဝ်ၶဝ်ႈၵေႃႈ တေပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 26 ၼၢမ်ႇသထေး ဝၼ်းၼၼ်ႉထႅင်ႈဝၼ်းၼိုင်ႈ ပဵၼ်ဝၼ်းႁူဝ်ၶဝ်ႈၶႅမ်ႉၼႃႇ ပေႃးဢမ်ႇတၼ်းၵေႃႈ သွၵ်ႉၵျႃႇ ဝၼ်းသုၵ်းတီႈ 30 ၼၼ်ႉၶႃႈ။ လွင်ႈတႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ဢဵတ်းဢၼ်တီႈတေၵႂႃႇပုၵ်ႈၸေႃႇတီႈၵၢၼ်တီႈၵျွင်း မိူဝ်ႈၽုၵ်ႈ ဢဵတ်းဢၼ်တီႈတေၶိုၼ်ႈၵျွင်းလွင်းမွၵ်ႇ ၵေႃႈၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ၵၼ်ၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ မႃးပုၵ်ႈၸေႃႇတီႈလၢင်းၶိူဝ်း ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းတႆးပွတ်းႁွင်ႇ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸွတ်ႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 19 ပဵၼ်ဝၼ်းႁူဝ်ၶဝ်ႈၼႆလႄႈ ၼႂ်းလိူၼ်ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ႁူပ်ႉထူပ်းၺႃး ပဵၼ်လိူၼ်ႁူၺ်ႇတီႈပႅတ်ႇ။ ပီႈၼွင်ႉတႆးႁဝ်း တေပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်ၵဝ်ႈ မူၼ်းတဵမ်ႁူၺ်ႇ ဝၼ်းသိၼ်ဝၼ်းၽြႃး။ မိူဝ်ႈၽုၵ်ႈ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတ တြႃးၵဵဝ်ႇၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင် ထၢပ်ႇထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး မိူဝ်ႈၽုၵ်ႈၼေႃႈ ႁၢင်ႈႁႅၼ်းပႂ်ႉထႃႈၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ ၶိတ်းတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ဢမ်ႇလီႁဵတ်းဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီၶႃႈ။ ၵူၺ်းၼႃႇဝႃႈ တၢင်ႇသွမ်းတေႃႇ ၵၢပ်ႈသွမ်းတေႃႇ လူႇသွမ်းတေႃႇ ၶိူဝ်းတႆးႁဝ်း လိူၼ်မႂ်ႇပႅတ်ႇၶမ်ႈ လွင်ႈပႅတ်ႇၶမ်ႈ လိူၼ်မူၼ်းလိူၼ်လပ်း ႁဝ်းၶႃႈတေလႆႈတၢင်ႇလူႇယူႇတႃႇသေႇ ၼႂ်းဝၼ်းသိၼ်ဝၼ်းၽြႃးၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ဢမ်ႇမႃး ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ဝၼ်းမိူဝ်ႈၽုၵ်ႈယဝ်ႉ။ ဢူဝ်ႈ လူႇလူႇ ၶႅမ်ႉလီၼႃႇ လိူၼ်မူၼ်း လိူၼ်ၵဝ်ႈမူၼ်းတဵမ်ႁူၺ်ႇ ဝၼ်းထီႉ 19 ပႃးၼေႃႈ။ တၢင်းႁိူဝ်ႈႁိူင်းပိုင်ႈသႂ်ၽႃႉတီႈသႅင်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼၼ်ႉ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပႃႉ 23 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပိုတ်ႇၽုၺ်ႇ သႅင်ႇလွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး တေၸႃႉၶၢႆၶူဝ်း တေၸႃႉၶၢႆၵဵဝ်ႇလူၺ်ႈလွင်ႈသိူဝ်ႈၶူဝ်း ယဝ်ႉၵေႃႈ လွင်ႈႁၢင်ႈၶိူင်ႈ မုၼ်ၽွင်သၼပ်ႉၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပႃႉ 4 ၸိုဝ်ႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉတီႈယူႇတီႈၵိၼ်လႆႈ ၽုၵ်ႇသွမ်းဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ မိူဝ်ႈၽုၵ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသတေႃးၵႃႉ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ လႆႈလီၼႃႇ။ ဝၼ်းၽုၵ်ႈၼႆႉ ထုၼ်းလီၼႃႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ၊ သၢႆၶူၼ်ႁူဝ်ၵေႃႈလႆႈလီ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ၊ ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁူဝ်ၶဝ်ႈ ပဵၼ်လိူၼ်ၵဝ်ႈမူၼ်းတဵမ်ႁူၺ်ႇ၊ သိုဝ်ႉသတ်းလဵင်ႉၵေႃႈ ငိူင်ႉဝႄႈမႃမဵဝ်းလဵဝ်။ တေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၵၼ် ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ၸၢင်ႉလူင်ပေႉသင်ႇသီႈ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး မႅင်းမူၼ်းပေႉၸၢင်ႉလူင် လႆႈသွင်ဢၶိင်ႇ တင်းၵၢင်ၼႂ်လႄႈဝၢႆးဝၼ်း တႃႇတီႈတေတေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉသႅင်သိုဝ်ႉၶမ်း သိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တေပုၵ်ႉၸေႃႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းၶွင်တႄႉတႄႉမႃး ၵူဝ်းၵွႆႇတႆႈ လႆႈလီၼႃႇၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵၢတ်ႈၵျႃႉဢမ်ႇလႆႈတႆႈ ပဵၼ်ဢၼ်သီလၢႆတၢင်းတႅၼ်းၼႃႈ။ လိူၼ်ၵဝ်ႈမူၼ်းၼႂ်းဝႃႇ ၼႂ်းပီသႃႇသၼႃႇ 2567 ဝႃႇ မီးပွၵ်ႈလဵဝ် မီးဝၼ်းလဵဝ် ၼႂ်းဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃးၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး မၢၵ်ႈမီးသေလႄႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇ မၢၵ်ႈမီးတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်ထႅမ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇသၢင်ႈၸႂ် ၽိတ်ႈပၢင်းၵႂႃႇဝႆႉပၼ် လႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႈ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းယဵၼ် မၢၵ်ႈမီးတူဝ်းတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႈပၼ် ၵူႈၸဝ်ႈၵူႈပႃးသေလႄႈ တၢင်းၵဵဝ်ႇၸႃးၼၼ်ႉ ပိတ်ႉၸုပၼ်ႇ ဢၼႃႇၵၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ မီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ လႆႈၸႂ်ႉလႆႈၸၢမ် လႆႈႁပ်ႉၶၢမ်ႇ ၵူႈၸၢတ်ႈၵူႈပၢၼ် တင်းလုၵ်ႈတင်းလၢၼ် တင်းၼႃႈႁိူၼ်းတႃယေး ၽူဝ်မေးႁၵ်ႉၵၼ်ပႅင်းၵၼ် တေႃႇၸူဝ်ႈတေႃႇပၢၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။